မႂ်ႇသုင်တင်းသဵင်ႈၶႃႈ။ ဝၼ်းမိူဝ်ႈၼႆႉ ဝၼ်းထီႉ 20 လိူၼ်ထူၼ်ႈ 5 ပီ 2026 ယၢမ်းဝၢႆးဝၼ်း 1 မူင်း ႁူပ်ႉထူပ်းတင်းၶႃႈ ပႃႈၼၢင်းၶႃႈ ယူႇႁိူၼ်းဢၢၼ်ႇၶၢဝ်ႇ။ ဝၼ်းမိူဝ်ႈၼႆႉ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇၶိုတ်းတၼ်း မိူဝ်ႈၼႆႉၵေႃႈ ဢမ်ႇတူဝ်ႈတၼ်းလႄႈ ၶၢဝ်ႇၶႃႈ တေတူၵ်းလိူၼ်ႈၵႂႃႇဢိတ်းၼိုင်ႈၼႆၶႃႈၼႃႈ။ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇႁူဝ်ဢၼ်လၢၵ်ႇလၢႆးလႄႈ ဢၼ်ၶႂ်ႈပၼ်ၾၢင်ႉ ပီႈၼွင်ႉမိူင်းတႆးပွတ်းႁွင်ႇႁဝ်းၶဝ်ၼႆၶႃႈၼေႃႈ။ ယေးငိုၼ်းဢၼ်ဢဵၼ်းပိုတ်ႇၽုၺ်ႇ တီႈဝဵင်းၼမ်ႉၶမ်းၼၼ်ႉ ငဝ်ႈငုၼ်းယေးငိုၼ်းမိူင်းႁူမ်ႈတုမ် လၢတ်ႈဝႃႈ မၼ်းဢမ်ႇၶဝ်ႈပိူင် ဝႃႈၼႆၶႃႈ။ ငဝ်ႈငုၼ်းယေးငိုၼ်းမိူင်းႁူမ်ႈတုမ် ပိုၼ်ၽၢဝ်ႇမႃး ၼႂ်းဝၼ်းထီႉ 19 လိူၼ်ထူၼ်ႈ 5 ပီ 2026 ၼႆႉဝႃႈ ယေးငိုၼ်းဢၼ်မီးၸိုဝ်ႈဝႃႈ The Mountain Bank ဢၼ်မီးၼႂ်းဝဵင်းၼမ်ႉၶမ်းၼႆႉ ဢမ်ႇမီးဝႂ်သုၼ်ႇႁဵတ်းၵၢၼ်ငိုၼ်း ဢၼ်ႁွင်ႉဝႃႈ လၢႆႇသိၼ်ႇ ဢၼ်ထုၵ်ႇမႅၼ်ႈၸွမ်းပၵ်းပိူင် ႁူမ်ႈပႃးတင်းယေးငိုၼ်းတီႇၸီႇတႄႇ ဢၼ်ပိုၼ်ၽၢဝ်ႇၼႂ်းသိုဝ်ႇတူင်ႇၵူၼ်း တင်းၼမ်တင်းလၢႆၸိူဝ်းၼၼ်ႉ ဢမ်ႇမီးဝႂ်ထုၵ်ႇမႅၼ်ႈၸွမ်းပၵ်းပိူင်သေဢၼ် ဝႃႈၼႆၶႃႈ။ ယွၼ်ႉပိူဝ်ႈၼင်ႇ ပီႈၼွင်ႉၵူၼ်းမိူင်း ပီႈၼွင်ႉၶဝ် ဢမ်ႇထုၵ်ႇလီႁဵတ်းၵၢၼ်ၵပ်းသိုပ်ႇၸွမ်းယေးငိုၼ်းၸိူဝ်းၼႆႉ ဝႃႈၼႆ။ ပူၼ်ႉမႃးလၢႆဝၼ်းၼႆႉ ႁဝ်းၶႃႈလႆႈႁၼ်လိၵ်ႈပိုၼ်ၽၢဝ်ႇ ႁႃၵူၼ်းႁဵတ်းၵၢၼ်တီႈယေးငိုၼ်း The Mountain Bank ဢၼ်ပွတ်းမၼ်းၵေႃႈ ယွၼ်းၸႂ်ႉဝႃႈ TMB ၼႆၶႃႈၼေႃႈ ၼႂ်းၸႄႈဝဵင်းၼမ်ႉၶမ်း။ ယွၼ်ႉဝႃႈ ယေးငိုၼ်းၼႆႉ ၸမ်တေပိုတ်ႇၽုၺ်ႇတႄႇပၼ်ၵၢၼ်ယဝ်ႉၼႆလႄႈ ၸင်ႇလႆႈပိုၼ်ၽၢဝ်ႇဢွၵ်ႇမႃး ႁႃၵူၼ်းႁဵတ်းၵၢၼ်။ ဝၢႆးၼႆႉၵေႃႈ ၾၢႆႇငဝ်ႈငုၼ်း ယေးငိုၼ်းမိူင်းႁူမ်ႈတုမ်ၶဝ် ၸင်ႇလႆႈပိုၼ်ၽၢဝ်ႇပၼ်ၾၢင်ႉဝႃႈ ၵူဝ်ငိုၼ်းတွင်းပီႈၼွင်ႉၵူၼ်းမိူင်းၶဝ် လႆႈလူႉသုမ်းပႅတ်ႈလၢႆလၢႆ ယွၼ်ႉယေးငိုၼ်းၸိူဝ်းၼႆႉ ဢမ်ႇႁဵတ်းၸွမ်းပၵ်းပိူင်သေမဵဝ်း ဝႃႈၼႆၶႃႈ။ ၸုမ်းႁဵတ်းၵၢၼ်ယေးငိုၼ်း ဢၼ်မီးဝႂ်လၢႆႇသိၼ်ႇၸိူဝ်းၼႆႉ မီးတၢင်းၽိတ်းပၵ်းပိူင်ၽိင်ႈမိူင်း ၶေႃႈမၢႆ 158 သေ သင်ၸိူဝ်ႉဝႃႈ မီးတၢင်းၽိတ်းထၢင်ႇႁၢင်ႈၼႆၸိုင် တေၸၢင်ႈပၼ်တၢင်းၽိတ်းၵႂႃႇ ဝႃႈၼႆ။ မိူင်းႁူမ်ႈတုမ်ယၢမ်းလဵဝ်ၼႆႉ ယေးငိုၼ်းဢၼ်ပိုတ်ႇၽုၺ်ႇဝႆႉ ထုၵ်ႇမႅၼ်ႈၸွမ်းပၵ်းပိူင်ၼႆႉ တေမီးယေးငိုၼ်းလူင်ပွင်ၸိုင်ႈ သီႇဢၼ်၊ ယေးငိုၼ်းၵူၼ်းမိူင်း 27 ဢၼ်၊ ယေးငိုၼ်းၽႄၼွၵ်ႈမိူင်း 16 ဢၼ်လႄႈ ၸုမ်းႁဵတ်းၵၢၼ်ငိုၼ်းမူဝ်ႇပၢႆးထႅင်ႈ ႁႃႈဢၼ် ဝႃႈၼႆၶႃႈ။ လိူဝ်သေၼၼ်ႉ ၸုမ်းတၢင်ႇဢၼ်လႄႈ ယေးငိုၼ်းတၢင်ႇဢၼ်ၸိူဝ်းၼႆႉ ဢမ်ႇၶဝ်ႈၸွမ်းပၵ်းပိူင်ၼႆသေ ယေးငိုၼ်းမိူင်းႁူမ်ႈတုမ်မျၢၼ်ႇမႃႇၶဝ် လႆႈပိုၼ်ၽၢဝ်ႇပၼ်ၾၢင်ႉဝႆႉ ဝႃႈၼႆၶႃႈ။ ယေးငိုၼ်း TMB ၼႆႉ ပိုတ်ႇဝႆႉတီႈဝဵင်းပၢင်သၢင်း ၼႂ်းၼႃႈတီႈ ဝႃႉ UWSA ၵုမ်းၵမ်သေ ဢဵၼ်းဢၢၼ်းပိုတ်ႇၽုၺ်ႇ ႁဵတ်းၵၢၼ်ၵႂႃႇထႅင်ႈတီႈ ယေးငိုၼ်းၽႄဝဵင်းၼမ်ႉၶမ်း မိူင်းတႆးပွတ်းႁွင်ႇ။ လိူဝ်ၼၼ်ႉဢမ်ႇၵႃး ၶဝ်ဢဵၼ်းပိုတ်ႇၽုၺ်ႇၵႂႃႇထႅင်ႈတီႈဝဵင်းၼမ်ႉတူႈ ၼႃႈတီႈတဢၢင်းၵုမ်းၵမ်။ ၵဵဝ်ႇၵပ်းလူၺ်ႈလွင်ႈၼႆႉသေ ၽၢႆႇ TNLA တဢၢင်းတႄႉၵေႃႈ ဢမ်ႇလႆႈပိုတ်ႇလၢတ်ႈသင်မႃး။ ဝၢႆးသေမီးၶေႃႈပိုၼ်ၽၢဝ်ႇ ႁႂ်ႈၵူၼ်းမိူင်းယႃႇႁႂ်ႈၵပ်းသိုပ်ႇယေးငိုၼ်း TMB ယဝ်ႉၼၼ်ႉ ၸွင်ႇၽၢႆႇယေးငိုၼ်း TMB ၶဝ် တေသိုပ်ႇပိုတ်ႇၽုၺ်ႇပၼ်ၵၢၼ်ၵႂႃႇယူႇႁိုဝ်ၼၼ်ႉတႄႉၵေႃႈ လီလႆႈၾၢင်ႉတူၺ်းၼႆၶႃႈ။ ၼႆႉၵေႃႈ ပၼ်ၾၢင်ႉထႅင်ႈပီႈၼွင်ႉ ၼႂ်းမိူင်းတႆးပွတ်းႁွင်ႇႁဝ်းၶဝ်ၼႆၶႃႈၼေႃႈ။ ၽၢႆႇၶွမ်ႇမသျိၼ်ႇသိုၵ်းမၢၼ်ႈတႄႉၵေႃႈ ဢွၵ်ႇမႃးပိုၼ်ၽၢဝ်ႇဝႃႈ ၸိူင်ႉၼင်ႇၼႆၶႃႈၼႃႇ မၼ်းမႅၼ်ႈၸွမ်းပၵ်းပိူင်ၼႆၶႃႈ။ မိူၼ်တင်းတႄႉၵေႃႈ တီႈဝဵင်းၼမ်ႉၶမ်းၼႆႉၵေႃႈ တေမီးယေးငိုၼ်းၵူၼ်းမိူင်းၶႃႈၼႃႇ မိူၼ်ၸိူင်ႉၼင်ႇ ဢေႇရႃႇဝတီႇၶဝ် ၵမ်ႇပေႃးသႃႇၶဝ် CB ၶဝ် ၸိူဝ်းၼႆႉၼႆၶႃႈၼေႃႈ။ ဝၢႆးသေ ပၢင်ၽႅၼ်သိုၵ်း 1027 ယဝ်ႉၵႂႃႇတႄႉၵေႃႈ ယေးငိုၼ်းၸိူဝ်းၼႆႉ လႆႈလိုဝ်ႈဝႆႉတင်းသဵင်ႈတင်းမူတ်းၼႆၶႃႈ။ ယဝ်ႉၵေႃႈ မီးၶၢဝ်ႇဝႃႈ မီးယေးငိုၼ်း The Mountain Bank ၼႆႉ ဢွၵ်ႇမႃး ၶဝ်ပိုၼ်ၽၢဝ်ႇႁႃၵူၼ်းႁဵတ်းၵၢၼ် ၸႂ်မိူဝ်ႈလိူၼ်မၢတ်ႉၶျ် ပူၼ်ႉမႃးၼၼ်ႉ ဝႃႈၼႆၶႃႈၼႃႇ။ ၼႆႉၵေႃႈႁူဝ်ၼိုင်ႈ။ ယဝ်ႉၵေႃႈ မီးထႅင်ႈႁူဝ်ၼႆႉၶႃႈ ဢၼ်ၶႂ်ႈပၼ်ၾၢင်ႉပီႈၼွင်ႉၶဝ်။ ၼၢင်းယိင်းတႆးၵေႃႉၼိုင်ႈ ၺႃးဢဝ်တၢႆသေ မူၵ်းဝႆႉၼႂ်းႁွင်ႈၼမ်ႉ တီႈဝဵင်းၵဵင်းမႂ်ႇ။ တီႈၵဵင်းမႂ်ႇ ၸိုင်ႈထႆးၼႆႉၵေႃႈ မီးၼၢင်းတႆးၵေႃႉၼိုင်ႈ ၺႃးပိူၼ်ႈဢဝ်တၢႆသေ မူၵ်းဝႆႉၼႂ်းႁွင်ႈၼမ်ႉ ထၢင်ၽၢႆႇၼႆၶႃႈၼေႃႈ။ ၸဝ်ႈၼႃႈတီႈႁူင်းပလိၵ်ႈႁၢၼ်မႄႈပိင်း လၢတ်ႈတီႈၽူႈသိုဝ်ႇၶၢဝ်ႇဝႃႈ မိူဝ်ႈဝၼ်းထီႉ 18 လိူၼ်ထူၼ်ႈ 5 ပီ 2026 ယၢမ်းႁူဝ်ၶမ်ႈၼႆႉ လႆႈႁူႉဝႃႈ မီးၵူၼ်းတၢႆဝႆႉၼႂ်းႁွင်ႈၼမ်ႉ တီႈႁိူၼ်းၶၢတ်ႈလင်ၼိုင်ႈ ၼႂ်းပွၵ်ႉသၼ်ၽီသိူဝ်ႈၼႆလႄႈ ၸင်ႇၵႂႃႇၵူတ်ႇထတ်းတူၺ်း လႆႈႁၼ်ၼၢင်းယိင်းၵေႃႉၼိုင်ႈ ဢႃႇယုမွၵ်ႈ 50 ပၢႆ ဢဝ်ၼႃႈငူပ်ႉထၢင်ၽၢႆႇသေ ၼင်ႈတၢႆဝႆႉၼႂ်းႁွင်ႈၼမ်ႉ။ တီႈၵွၵ်းႁူဝ်လႄႈ ၸွမ်းတူဝ်ၶိင်း မီးႁွႆးပေႃႉထုပ်ႉသေဢမ်ႇၵႃး တီႈၶေႃးၵေႃႈ မီးႁွႆးမိပ်ႇဝႆႉ။ ၶၢတ်ႈလၢမ်းဝႃႈ ၸႂ်ၶၢတ်ႇၵႂႃႇလႆႈမွၵ်ႈ 2 ဝၼ်းယဝ်ႉ ဝႃႈၼႆၶႃႈ။ ၸဝ်ႈၶွင်ႁွင်ႈၼၼ်ႉ ၸိုဝ်ႈႁွင်ႉဝႃႈ ၸၢႆးသူႉ ပဵၼ်ၸၢဝ်းၶိူဝ်းတႆး ၵူၼ်းမိူင်းႁူမ်ႈတုမ်မျၢၼ်ႇမႃႇ။ မၼ်းၸၢႆးၵေႃႈ ႁၢႆလၢႆဝႆႉလၢႆဝၼ်း ၶူဝ်းလူင်း ယွၼ်းၼွမ်းၶႃႈ ၶူဝ်းလဵင်းမၼ်းတႄႉၵေႃႈ ဢမ်ႇဢဝ်သင်ၵႂႃႇ။ ၵူၼ်းၼုမ်ႇတႆး ၸိုဝ်ႈႁွင်ႉၸၢႆးၶိူဝ်း လၢတ်ႈတီႈပလိၵ်ႈႁၢၼ်ၶဝ်ဝႃႈ ၵေႃႉဢၼ်လူႉတၢႆၵႂႃႇၼႆႉ ပဵၼ်မႄႈၶဝ် ၸိုဝ်ႈႁွင်ႉၼၢင်းၶမ်းဢိင်ႇ ပဵၼ်ၵူၼ်းမိူင်းသူႈၼႆၶႃႈၼေႃႈ။ မိူဝ်ႈဝၼ်းထီႉ 16 ယၢမ်းႁူဝ်ၶမ်ႈၼႆႉ မႄႈၶဝ်သိုပ်ႇၾူၼ်းမႃးဝႃႈ မီးဢူၺ်းၵေႃႉဢဝ်လူတ်ႉၶိူင်ႈမႃးႁပ်ႉလႄႈ တေၵႂႃႇၸွမ်း ဝႃႈၼႆသေ ဝၢႆးၼၼ်ႉယဝ်ႉၵေႃႈ ၵပ်းသိုပ်ႇတိတ်းတေႃႇဢမ်ႇလႆႈ။ မိူဝ်ႈလႆႈႁူႉၶၢဝ်ႇဝႃႈ မီးၼၢင်းယိင်းတႆးၵေႃႉၼိုင်ႈ ၺႃးပိူၼ်ႈဢဝ်တၢႆၼႆလႄႈ ၸင်ႇမႃးတူၺ်း ထိုင်တီႈလႆႈႁူႉဝႃႈ ပဵၼ်မႄႈၶဝ်ၼႆၶႃႈၼေႃႈ။ မႄႈၶဝ်လၢတ်ႈဝႃႈ မၼ်းတင်းၸၢႆးသူႉ ဢၼ်ႁၢႆဝႆႉၼႆႉ ပဵၼ်ၸူႉၵၼ် ဝႃႈၼႆၶႃႈ။ ၵူၼ်းႁိမ်းၸမ်လၢတ်ႈဝႃႈ ၸၢႆးသူႉၼႆႉ ႁဵတ်းၵၢၼ်လုမ်းလႃးသူၼ် တီႈႁူင်းႁဵၼ်းလင်ၼိုင်ႈ။ မိူဝ်ႈဝၼ်းထီႉ 18 ၼၼ်ႉ ဢမ်ႇႁၼ်မၼ်းၵႂႃႇႁဵတ်းၵၢၼ်လႄႈ ၶူးသွၼ်ၶဝ်မႃးၶႆႈမၼ်းတီႈႁိူၼ်း။ ၵူၺ်းၵႃႈ ဢမ်ႇႁၼ်မၼ်းသေ မီးၵူၼ်းတၢႆဝႆႉလႄႈ ၸင်ႇၵပ်းသိုပ်ႇပွင်ႇၶၢဝ်ႇ ၸဝ်ႈၼႃႈတီႈတမ်းရူတ်ႇၶဝ် ဝႃႈၼႆၶႃႈ။ ၸဝ်ႈၼႃႈတီႈၶဝ် ၽုၺ်ႇတူၺ်းၵွင်ႈဝူင်းၸွၼ်း CC ၶႅမ်ႇရႃႇႁေ လႆႈႁၼ်ၸၢႆးသူႉၼႆႉ ဢဝ်လူတ်ႉၶိူင်ႈတၢင်ႇမၼ်းၼၢင်း ၵႂႃႇတီႈႁွင်ႈမၼ်းၸၢႆး။ ၵူၼ်းႁၼ်ၸွမ်းၵေႃႈ လၢတ်ႈဝႃႈ ၸၢႆးသူႉဝႃႈ မၼ်းတိူဝ်ႉထိၵ်ႇလႄႈ တေမိူဝ်းတိုၵ်းလဝ်ႈမၼ်းၼၢင်း ဝႃႈၼႆၶႃႈ။ ၸွမ်းၼင်ႇသၢၵ်ႈသေႇလၵ်းထၢၼ် ၼႂ်းႁွင်ႈႁိူၼ်းလႄႈ ဢၼ်မၼ်းၸၢႆးႁၢႆလၢႆၵႂႃႇၼၼ်ႉသေ ၸဝ်ႈၼႃႈတီႈတႄႉၵေႃႈ ထၢင်ႇထိူမ်ဝႃႈ ၸၢႆးသူႉၼႆႉ ပဵၼ်ၵေႃႉႁဵတ်းႁႂ်ႈမၼ်းၼၢင်းတၢႆ။ ၵွပ်ႈၼၼ်လႄႈ ထိုင်မႃးဝၼ်းထီႉ 19 လိူၼ်ထူၼ်ႈ 5 ပီ 2026 ၼႆႉ ယွၼ်ႉမၢႆလိၵ်ႈလုမ်းတြႃးသေ ဢွၵ်ႇမၢႆတႃႇတေတီႉၺွပ်းမၼ်းၸၢႆး။ ၵူၼ်းႁူႉၸၵ်းမၼ်းၸၢႆးတႄႉၵေႃႈ လၢတ်ႈဝႃႈ ၸၢႆးသူႉၼႆႉ ဢၢပ်ႈတေပၢႆႈမိူဝ်းၶိုၼ်းမိူင်းတႆးယဝ်ႉ ဝႃႈၼႆၶႃႈ။ ၼႆႉၵေႃႈ လီမွင်ၸႂ်ၸွမ်းတႄႉတႄႉၶႃႈၼေႃႈ။ ယွၼ်းသူးႁႂ်ႈ ဝိၺိၺ်ႇၶႂၼ်ငဝ်း ပီႈၼၢင်းၶမ်းဢိင်ႁဝ်းၶႃႈ ႁွတ်ႈၽႅဝ်တီႈၵတ်းယဵၼ်သေၵမ်းၼႆၶႃႈၼႃႈ။ မိူင်းၵူၼ်းလူင်ၼႆႉၵေႃႈ မိူဝ်ႈဝႃးသမ်ႉ တေလႆႈဝႃႈ ႁဝ်းၶႃႈလႆႈငိၼ်းၶၢဝ်ႇ ၵဵဝ်ႇၵပ်းလူၺ်ႈၵၢၼ်ၸႃႇၽႅၼ်ႇ တဵၵ်းၸႂ်ႉတဵၵ်းတဵင်ၵူၼ်း ၵႂႃႇႁဵတ်းၵၢၼ်တီႈႁွင်ႈမိူင်ၶုတ်းႁိၼ်ႁႄႈႁႃယၢပ်ႇၼႆႉၼေႃႈ။ မိူဝ်ႈၼႆႉၵေႃႈ ယူႇမိူင်းထႆးလီလီ သင်ၸိူဝ်ႉဝႃႈ ႁဝ်းၶႃႈမေႃၾၢင်ႉတူဝ်ၼႆၵေႃႈ မၼ်းၸၢင်ႈပဵၼ်မႃးထိုင်ၽေးဢသၢၵ်ႈႁဝ်းၶႃႈလႆႈ ၵူႈတီႈၵူႈတၢင်းၼႆၶႃႈၼေႃႈ။ ၸိူဝ်းၼႆႉၵေႃႈ ႁူဝ်ၼိုင်ႈၼႆၶႃႈ။ တီႈဝဵင်းၽႃၵၢၼ်ႉၼႆႉၵေႃႈ မၢၵ်ႇယၢင်းတိုၵ်ႉသိုပ်ႇတူၵ်းသႂ်ႇၵူၼ်းမိူင်း လႄႈ မီးၵူၼ်းမိူင်းလႆႈလူႉတၢႆ လႆႈလူႉႁၢႆ လႆႈမၢတ်ႇၸဵပ်း ယွၼ်ႉမၢၵ်ႇတရူၼ်း ယိုဝ်းသႂ်ႇၵၼ်ၼႂ်းၵႄႈ ၶွမ်ႇသျိၼ်ႇသိုၵ်းမၢၼ်ႈ လႄႈ တပ်ႉသိုၵ်းၶၢင် ႁူမ်ႈပွင်ၵၼ်တင်း PDF ၶဝ်ၼႆၶႃႈၼေႃႈ။ ပႆႇၵတ်းယဵၼ်ၶႃႈ။ ၽႃၵၢၼ်ႉၼႆႉၵေႃႈ ယင်းတိုၵ်ႉသိုပ်ႇပဵၼ် ႁၢဝ်ႈႁႅင်းႁႅင်း။ သိုပ်ႇသေၼႆႉၵေႃႈ မီးထႅင်ႈၶၢဝ်ႇ SPM ၶႃႈ ၶိုၼ်ႈမႃး။ ၶၢဝ်ႇၵူၼ်းႁၢႆၼႆႉ ၵူႈဝၼ်းၶႃႈၼႃႈ ပီႈၼွင်ႉၼႃႈ။ မိူဝ်ႈဝႃးၼႆႉၵေႃႈ မီးယိင်းဢွၼ်ႇ တီႈဝဵင်းၵူတ်ႉၶၢႆ ႁၢႆလၢႆၵႂႃႇၼႆၶႃႈၼေႃႈ။ ဢၼ်ၼၼ်ႉၵေႃႈ ပႆႇႁၼ်ၶိုၼ်းၶႃႈၼႃႈ။ ၼႆႉၵေႃႈ ၶၢဝ်ႇထႅင်ႈႁူဝ်ၼိုင်ႈၶႃႈၼေႃႈ။ ပဵၼ်ၵူၼ်းမိူင်းမူႇၸေႊၼႆၶႃႈၼႃႈ ႁၢႆလၢႆဝႆႉ ၶၢဝ်းတၢင်း 4 ဝၼ်း ၽိူဝ်ႇၶိုၼ်းႁၼ်ၵေႃႈ ႁၼ်ပဵၼ်ၶၢပ်ႈတူဝ်တၢႆဢဝ်ၼႆၶႃႈၼေႃႈ။ ၼႂ်းဝၼ်းထီႉ 16 လိူၼ်ထူၼ်ႈ 5 ပီ 2026 ပူၼ်ႉမႃး ယၢမ်းၵၢင်ၼႂ်ၼၼ်ႉ ပီႈဢၢႆႈၵေႃႉဢၼ်လူႉတၢႆလူႉႁၢႆၵႂႃႇၼႆႉၼႆၶႃႈ လႆႈတႄႇၸႃႉဢွၵ်ႇႁိူၼ်းၵႂႃႇၵၢင်ၼႂ်ၼၼ်ႉ ဝႃႈၼႆၶႃႈၼေႃႈ။ ၽိူဝ်ႇထိုင်မႃးၼႂ်းဝၼ်းထီႉ 19 လိူၼ်ထူၼ်ႈ 5 ပီ 2026 ၼႆႉၵေႃႈ လႆႈႁၼ်ၶိုၼ်းၶၢပ်ႈတူဝ်တၢႆမၼ်းၸၢႆး ႁိမ်းၵိၵ်ႉလၢၼ်ႇ ပၢၵ်ႇပႆ 5 လၵ်း တၢင်းၶဝ်ႈဝဵင်းမူႇၸေႊ ဝႃႈၼႆၶႃႈ။ ၵူၼ်းဢၼ်ၵႂႃႇႁၼ်မၼ်းတႄႉၵေႃႈ လႆႈႁၼ်ဝႃႈ တူဝ်တၢႆမၼ်းၼၼ်ႉၵေႃႈ တိုၵ်ႉတၢႆၵႂႃႇၼႂ်းဝၼ်းထီႉ 19 ၼၼ်ႉၵူၺ်း ဝႃႈၼႆၶႃႈၼႃႈ။ ပူၼ်ႉမႃး 2 ဝၼ်းၼၼ်ႉတႄႉၵေႃႈ ၵူၼ်းႁိူၼ်းၶဝ်လႆႈၵႂႃႇတိူင်ႇဝႆႉဝႃႈ လွင်ႈမၼ်းႁၢႆၼၼ်ႉၶႃႈၼႃႈၼေႃႈ။ ၽိူဝ်ႇၵူၼ်းႁိူၼ်းလႆႈႁၼ်ၸုမ်း လွင်ႈပိုၼ်ၽၢဝ်ႇ ၸုမ်းၸွႆႈထႅမ်ပရႁိတၶႃႈၼႃႈ ပိုၼ်ၽၢဝ်ႇဝႃႈ လႆႈထူပ်းႁၼ်ၶၢပ်ႈတူဝ်တၢႆၵူၼ်းၼိုင်ႈၵေႃႉၼႆ ၵူၼ်းႁိူၼ်းမၼ်းၸင်ႇတေလႆႈႁူႉဝႃႈ ပဵၼ်မၼ်းၸၢႆး ဢၼ်ႁၢႆလၢႆၵႂႃႇၼႆႉ ဝႃႈၼႆၶႃႈၼေႃႈ။ ၵူၼ်းဢၼ်လူႉတၢႆၵႂႃႇၼႆႉၵေႃႈ ၸိုဝ်ႈႁွင်ႉဝႃႈ ၵူႇသီႇယႃႇၽျူဝ်း ဢႃႇယု 46 ပီၼႆၶႃႈ။ ယူႇပွၵ်ႉႁွင်ႇဝဵင်းမူႇၸေႊၼႆၶႃႈ။ ၼႆႉတႄႉၵေႃႈ ပေႃးထွမ်ႇတူၺ်းတႄႉ မၼ်းလၢၵ်ႇလၢႆးသင်ၶႃႈၼႃႈ။ ၵူၺ်းၵႃႈဝႃႈ ဢၼ်ၶႂ်ႈပၼ်ၾၢင်ႉတႄႉၵေႃႈ မၼ်းပဵၼ်ၸိူင်ႉႁိုဝ်လႃႇၼႆ ၼႂ်းမိူင်းတႆးလႄႈ မိူင်းႁူမ်ႈတုမ်မျၢၼ်ႇမႃႇႁဝ်းၶႃႈ ယၢမ်းတေႃႈလဵဝ်ၼႆႉ ဢမ်ႇမီးလွင်ႈလွတ်ႈၽေးၵႂႃႇလႂ်မႃးလႂ်ၼႆၵေႃႈ ၾၢင်ႉတူဝ်ၵၼ်ဢိတ်းၼိုင်ႈၼႆၶႃႈၼေႃႈ။ ၽၢႆႇပၢႆးယူႇလီ မိူင်းတဢၢင်းၶဝ်တႄႉၵေႃႈ ပိုၼ်ၽၢဝ်ႇမႃးဝႃႈ ယၢမ်းတေႃႈလဵဝ်မီး တေလႆႈဝႃႈ တၢင်းပဵၼ်လူၵ်ႈ တၢင်းပဵၼ်ႁႃႈၼႆၶႃႈၼေႃႈ။ ပေႃးတေလၢတ်ႈႁႂ်ႈမၼ်းပွင်ႇတႄႉၵေႃႈ ၵႃႇလႃႉယေႃးၵႃႇမၼ်းၶႃႈၼႃႈ။ တၢင်းပဵၼ်ႁႃႈၼႆႉ မၼ်းၸပ်းသႂ်ႇတီႈၵႆႇလႄႈတီႈမူ လူႉတၢႆၵၼ်တင်းၼမ်တင်းလၢႆ ၼႂ်းမိူင်းတႆးပွတ်းႁွင်ႇႁဝ်းၶႃႈ။ ၽၢႆႇပၢႆးယူႇလီ ၸုမ်းတဢၢင်းၶဝ်ၼႆႉၵေႃႈ ပိုၼ်ၽၢဝ်ႇမႃး ႁႂ်ႈၵူၼ်းပိုၼ်ႉတီႈၶဝ် ငိူင်ႉဝႄႈ တႃႇတေၵိၼ်ၼိူဝ်ႉၵႆႇလႄႈၼိူဝ်ႉမူ ၽွင်းယၢမ်းတေႃႈလဵဝ်ၼႆႉ ယွၼ်ႉပိူဝ်ႈဝႃႈ လူၵ်ႈၵႃႇလႃႉ တၢင်းပဵၼ်ၵႃႇလႃႉၸိူဝ်းၼႆႉ ၸပ်းမႃး ႁေၵေႃႈ ႁဵတ်းႁႂ်ႈၵႆႇလႄႈမူတၢႆ ပေႃးပဵၼ်ၵေႃပဵၼ်ၵွင် ၸၢင်ႈတိတ်းၸပ်းမႃးတီႈၵူၼ်း ႁဵတ်းႁႂ်ႈတိုၵ်ႉၶိုၵ်ႉပၢႆးယူႇလီ။ ယွၼ်ႉၼၼ်လႄႈ ဝူင်ႈဝၢင်းၼႆႉ ႁႂ်ႈၵိုတ်းဝႆႉ လွင်ႈၵိၼ်ၼိူဝ်ႉၵႆႇၼိူဝ်ႉမူၼႆၶႃႈ။ ပၢႆးယူႇလီ မိူင်းႁူမ်ႈတုမ်မျၢၼ်ႇမႃႇတႄႉၵေႃႈ ဢမ်ႇပႆႇပိုၼ်ၽၢဝ်ႇသင်မႃး။ ဢၼ်ၼႆႉပဵၼ်ပၢႆးယူႇလီ ၸုမ်းတဢၢင်းၼႆၶႃႈၼေႃႈ။ ၵူၺ်းၵႃႈ ၸိူဝ်းၵေႃႈလီ ၼႂ်းပိုၼ်ႉတီႈမိူင်းတႆးပွတ်းႁွင်ႇႁဝ်းၶႃႈ ၵမ်ႈၼမ်ၼၼ်ႉ ယွၼ်ႉပိူဝ်ႈဝႃႈ ၶွမ်ႇသျိၼ်ႇသိုၵ်းမၢၼ်ႈၶဝ် ဢမ်ႇပႆႇၶဝ်ႈထိုင်လႆႈၼႆၶႃႈၼႃႈ။ ၶႃႈၵေႃႈ ဢဝ်မႃးပၼ်ၾၢင်ႉထိုင် ပီႈၼွင်ႉၶဝ်ထႅင်ႈႁူဝ်ၼိုင်ႈ။ လွင်ႈဝႃႈၶိူဝ်းတ ၸၢဝ်းၶိူဝ်းပီႈၼွင်ႉ TNLA လႄႈ သိုၵ်းမၢၼ်ႈ ႁူပ်ႉထူပ်းၵၼ်ၵႂႃႇ ဝဵင်းၶုၼ်မိၼ်းၼႆႉ ယွၼ်းၶိုၼ်းသီႇဝဵင်းၼၼ်ႉၵေႃႈ ၶႃႈလႆႈလူၵႂႃႇဢဝ်ၼႆၶႃႈၼေႃႈ။ လိူဝ်ၼၼ်ႉတႄႉၵေႃႈ ႁဝ်းၶႃႈပႆႇလႆႈႁၼ်သင်ၼႆၶႃႈၼႃႈ။ ၶၢဝ်ႇလၢၵ်ႇလၢႆးတႄႉၵေႃႈ ၸွမ်ၸိုင်ႈ တေႃႇၼႄႇ ထရမ်ႉ လၢတ်ႈဝႃႈ တေၵိုတ်းယင်ႉဝႆႉ လွင်ႈတေၶဝ်ႈတိုၵ်းမိူင်းဢီႇရၢၼ်းထႅင်ႈ ဝႃႈၼႆၶႃႈ။ ပေႃးတူၺ်းတီႈသွင်မိူင်းၼႆႉတႄႉၵေႃႈ မိူၼ်တင်းႁဵတ်းလဵၼ်ႈၵူၺ်းၼႆၶႃႈၼေႃႈ။ ၶႂ်ႈၵိုတ်းၵေႃႈၵိုတ်းသေ ၶႂ်ႈတိုၵ်းၵေႃႈတိုၵ်းသေ ႁဝ်းၶႃႈၵူၼ်းမိူင်း တၢင်ႇတီႈတၢင်ႇလႅၼ်တႄႉၵေႃႈ လႆႈႁူပ်ႉထူပ်း လွင်ႈၶွမ်ႈၶမ် ဢၼ်မီးၼမ်ႉမၼ်းႁေ ႁႃယၢပ်ႇ လႆႈသိုဝ်ႉဢၼ်ၵႃႈ ၸိူဝ်းၼႆႉၼႆၶႃႈၼေႃႈ။ ၽွၼ်းယွၼ်ႈမၼ်းၵေႃႈ ထိုင်တူဝ်ႁဝ်းၶႃႈ။ ဝၼ်းမိူဝ်ႈၼႆႉတႄႉၵေႃႈ ၶၼ်ၶမ်းၼႂ်းမိူင်းႁူမ်ႈတုမ်မျၢၼ်ႇမႃႇႁဝ်းၶႃႈၼႆႉ 1 ၵျၢပ်ႈ ထိုင်ၵႂႃႇ 103 သႅၼ်ၼႆၶႃႈၼေႃႈ။ ၶိုၼ်ႈမႃး ၶိုၼ်ႈဢိတ်းၼိုင်ႈ။ ၶၼ်ငိုၼ်းတႄႉၵေႃႈ မိူၼ်ၵဝ်ႇၵူၺ်း။ ဢမေႇရိၵၢၼ်ႇ 1 တေႃႇလႃႇ တေလႆႈမွၵ်ႈ 4205 ၶၼ်၊ ငိုၼ်းၶႄႇ 1 ယွၼ်ႇ တေလႆႈမွၵ်ႈ 620၊ ငိုၼ်းထႆး 1 ဝၢတ်ႇ တေလႆႈမွၵ်ႈ 103 ၶၼ်ၼႆၶႃႈ။ ႁဝ်းၶႃႈ ၸင်ႇၵွႆႈမႃးႁူပ်ႉထူပ်းၵၼ်ထႅင်ႈၶႃႈၼႃႈ။ မႂ်ႇသုင်လႄႈ ယိၼ်းလီယိၼ်းၸူမ်းၵူႈၵေႃႉၶႃႈ။